ႁႃယိူင်ႈပႅင်ႇမျၢတ်ႈ ၵႃႈမၼ်းၶိုၼ်း ၵူၼ်းၼေႃႈ ယႃႇလိုမ်းႁူမ်ႈတူၵ်းသဵၼ်ႈ။ ဢၼ်ၼႆႉမၼ်းသမ်ႉပဵၼ်သဵၼ်ႈသၢႆသိုပ်ႇၵူၼ်း ၵူၼ်းၼေႃႈမၵ်းသူၼ် လႅင်ၸႂ်ႁဝ်း ပဵၼ်ၼႄၸႂ်ႁဝ်း။ ၸွမ်းၼင်ႇၶေႃႈသင်ႇ မုၵ်ႉသႃႇဝႃႇတႃႇ လီၸႃႉသွင်လွင်ႈ မေႃပႅတ်ႈ ထၢင်ႇယူႇလႅၼ်ၵဝ်ႇ။ တူၺ်းလူး တူၺ်းလူး သဝ်းမေႃလၢတ်ႈၵႂၢမ်း ပိူင်ၽိတ်းၼႃႈၽၢႆႇ လၢႆလွင်ႈ လၢႆလွင်ႈ ပွၵ်ႈၵေႃႈလၢတ်ႈမွၵ်ႈႁူဝ်တႄႉ တႄႉၼေႃႈ။ သင်ဝႃႈႁဵတ်းၵႅင်ႈ ဢုပ်ႇလၢတ်ႈဢိင်မႃး မေႃၼႃႇၵူတ်ႇငွၵ်း လၢတ်ႈၶွၵ်ႈလိမ်ႇပိူၵ်ႇႁူဝ် ၶိုဝ်းတွၼ်ႈမီးၼမ်ႉမီးတူဝ်။ ၽူဝ်ယုမ်ႇဝႃႈ သွၵ်ႈၵေႃႈၼေႃႈၵၢင် ႁၢင်ႈႁဝ်းၼႆႉ ၵူၼ်းသိုဝ်ႈယူႇ ၼုင်ႈၶူဝ်ယဵပ်ႉၼႄ ပုၼ်ႈၶုၼ်လူင် တဵၼ်းၼႄၶုၼ်လုင်း။ သင်ဝႃႈတူၺ်းၼႄ တူၺ်းၼႄ မေႃလၢတ်ႈမေႃလိင်ႇ သိင်ႇသႅင်လွင်ႈငိုၼ်းလႄႈၶမ်း ၵေႃႈၼေႃႈ ပီႈၶဝ်ၵူႈၽေး ဢၵျႄးၶိုၵ်ႉၼၵ်းၼႃႇ ယႂ်ႇၸႂ်တႄႉ မိူၼ်ယိူင်ႈဝူဝ်း ၵႂႃႇတိုဝ်ႉၽၢင်ၺႃးယုင်ႈ။ ဢေႃႈ ပေႃႈလုၵ်ႈသုမ်းယဵင်ႈ ၸွႆႈယဵင်ႈၵူမ်ႈ ၵေႃႈၼေႃႈ လၢတ်ႈႁူမ်ႈမႃးသႂ်ႇ ပၼ်ပိူၼ်ႈပီၼႆႉ ႁႃၵႃႈဢမ်ႇဢွင်ႇ ႁၢႆ 86000 ႁၢႆ 86000 ၼႆ။ သင်ဝႃႈၼႆၵေႃႈ ၸွမ်းဢဝ်မုၵ်ႉသႃႇဝႃႇတႃႉ ၽႂ်ၵေႃႈပေႃးဝႃႈ မေႃၸၢင်ႈၽၢင်လႅၼ်တႄႉၼႆ။ ပေႃးဝႃႈႁဝ်းပူၼ်ႉပႅၼ်တႄႉ ၼႆႉၼႆႉ ပေႃးဝႃႈႁဝ်းပူၼ်ႉပႅၼ်တႄႉ ၶွင်ၸၢတ်ႈငိုၼ်းသမ်ႉၶိုၼ်ႈ သၢပ်ႇၽေႃႇတႅၼ်း တႄႉၼႆႉ ၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်းၵေႃႈ သူပ်းၵူႈ ၽူဝ်ၽႃႇလၢတ်ႈၵႂၢမ်းၵေႃႈၼေႃႈ ပိူၼ်ႈၶႂၢမ်းမႃးၵူၼ်းဢၵ်ႉၼၵ်ႉဢမ်ႇၵွင်ႈ ပၢႆသမ်ႉၽၢၼ်ႁဵၼ်းၵွပ်ႈၵႅၼ်ႇ။ သႅၼ်ၸႃႉၽႂ်လႆႈႁၼ်ၵေႃႈ ၶွင်တေႃႇပေႃႈမိုၼ်းသူပ်းမႃးပၢၵ်ႇ မႄႈမႄႈမိုဝ်းယိုဝ်းၸူးၵၼ် မႄႈမႄႈမိုဝ်းၵေႃႈယိုဝ်းၸူးၵၼ် ပဵၼ် သင်ဝႃႈၼႆၵေႃႈ ပေႃးၽႂ်ၼႆၽိတ်းမုၵ်ႉသႃႇဝႃႇတႃႉ ၽႂ်ၵေႃႈၸႂ်ထိုင်ၼိုၵ်းၵၼ်တႄႉလႆႈ။ ဢၼ်ၼႆႉ ဢၼ်ၼႆႉ လီလႆႈထိင်းပႂ်ႉသိၼ် ၵေႃႉၵူႈၵူၼ်း သဝ်းႁွၼ်ႇပၼ်မီး တႄႉၼေႃႈပၼ်မီး။ ၼႆႉၵႂၢမ်းၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင် ၵူႈၵူၼ်းၵူႈၼၢင်းႁွၼ်ႇ ၶိုဝ်းသမ်ႉတၵ်းမီးတီႈလင်ၸီႇ။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်းၵေႃႈၼေႃႈ သတ်ႉတေႃးၽူဝ်ႇ လိူဝ်ၶိုၼ်ႈဝဵင်းသွမ်ႇ လိူဝ်ၶိုၼ်ႈဝဵင်းသွမ်ႇ ၼၼ်ႉၶႃႈ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ၼႆႉၼႄႇ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ဢွၼ်ၽွမ်ႉၵၼ်ပၼ်သီႇလမ် သိၼ်ႁႃႈပႃး ႁူႉတေလႆႈမီးသတၢင်ႇႁွမ် ၶွင်ႁူႉတေလႆႈမီးသတၢင်ႇႁွမ်။ မိူဝ်ႈဝၼ်းတီႈ 24 လိူၼ် 12 မႂ်ႇ 3 ၶမ်ႈ 2568 ပီ သႃႇသၼႃႇ ၶၢဝ်းယၢမ်းၵၢင်ၶိုၼ်း 9 မူင်း 21 မၵ်းႁူဝ်ၸႂ်ၸဵပ်း ၽဝ်ၽႅတ်ႇ ၽတ်ႉၽၢၵ်ႇ ၼပ်ႉႁူဝ်ၸႂ် ၽႂ်လၢႆၵေႃႉ သဵင်သႅၼ်ႁႆႈ ႁွင်ႉမိူၼ်ၵွင်ႈသိပ်ႇ ၼဵပ်ႇႁူဝ်ၸႂ် ၼႂ်းၼၼ်ႉ ၶႃႈၵေႃႈ တေႃႇမိူၼ်ၶဝ် ဢမ်ႇမဝ်ၽႂ် ၶႃႈဝၢၼ်ႈၵူၼ်းမိူင်း ၵူႈၸွၵ်းၸဵင်ႇ ဢမ်ႇပၢင်သႂ် သေလၢႆၼႃႇ သေလၢႆၼႃႇ လႃႇၸႃႇဢူၺ် လူၺ်ႈတၢင်းလီ ၸဝ်ႈၼၢင်းႁေႃၶမ်း ထွတ်ႈမႅတ်ႈၶႃႈႁိူၺ်း ၼင်ႇဝႃႈ ၶေႃႈသွၼ်ႁႂ်ႈပဵင်းပေႃး ၶေႃႈႁေႃးႁႂ်ႈပေႃးပဵင်း ၵိၼ်ၵူႈမဵဝ်းဢၼ်ၽုၵ်ႇ ၽုၵ်ႇၵူႈမဵဝ်းဢၼ်ၵိၼ် ၵဵပ်းၼမ်ႉဝႆႉၵႅမ်လိင်း ၸွႆႈလႆလိၼ်ၽုၵ်ႇသွမ်ႈ ၵူၼ်းလုမ်ႈၾႃႉၼမ်လၢႆ ယိၼ်းသေလၢႆ ၸဝ်ႈၼႃႈ ယွၼ်းၼွပ်ႉၼွမ်း သူင်ႇသဝၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ပႃး သြႃႇသမႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ် ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်လႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈယဝ်ႉၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 19 80 သျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄႈသျႄးပၼ်ၼႆၵေႃႈ ၸႃႇၵႃႉ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ် ၼဵၵ်းတိတ်းတၢမ်းၵၼ်ဝႆႉ ႁႂ်ႈလႆႈပဵၼ် ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆးထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းႁိူင်းပိူင်းသႂ် တူၵ်းယူႇၼႂ်းသၽႃႇဝ သၽႃႇဝလႂ် ၸၢတ်ႈၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး မၼေႃးၵၢမ်ႇ ႁႂ်ႈၸႅတ်ႈၸႅင်ႈ တၢင်းလႅင်းပၢင်ႇ ထွင်ႇပိူင်ပၼ် ၵႃႇယၵၢမ်ႇ ဝၸီႇ မၼေႃးၵၢမ်ႇ လႆႈႁပ်ႉၶၢမ်ႇဢဝ်ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼင်ႇႁိုဝ်တေလီတေမျၢတ်ႈ တေတူဝ်တေတွၼ်း ပုၼ်ႈၽွၼ်း တေၼင်ႇၽိူၵ်ႇဢၢင်ႇၶၢဝ် ၼင်ႇႁိုဝ်တေမျၢတ်ႈ တေထွၵ်ႈမျွၵ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တေၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျၢတ်ႈ ႁႂ်ႈထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် မျွၵ်ႈၵႂႃႇထိုင် တေႃႇပေႃးၸူဝ်ႈလုၵ်ႈၸူဝ်ႈလၢၼ် ႁႂ်ႈမီးၼႃႈၵၢၼ်လႄႈၼႃႈႁိူၼ်း ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 27 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်ႈၵႂႃႇၵႃႈ 6 ပၼ်ႇၶိုၼ်ႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ လိူၼ် 12 ၶႃႈ ပဵၼ်လိူၼ်ႁူၺ်ႇလိုၼ်းသုတ်း ႁူၺ်ႇသုင်သုတ်း ၶွင်ပီႈၼွင်ႉတႆးႁဝ်းၶႃႈ။ လိူၼ် 12 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 5 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ။ ပီၼႆႉ ဢမ်ႇၸႂ်ႈလိူၼ် 12 မူၼ်းလၢႆလၢႆ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ လိူၼ် 12 မူၼ်း ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉၼႆလႄႈ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၶႃႈ ပဵၼ်သၢႆထွတ်ႈ သၢႆမျၢတ်ႈ သၢႆၸုၵ်း သၢႆလၢပ်ႈ တေမႃးဢၢပ်ႈပၼ် တၢင်းယူႇလီမၢၵ်ႈမီး သၼ်ႇတႃႉၵၢင်ၸႂ် ပထၼႃႇႁဝ်းၶႃႈ ယူႇၼႂ်းမိူင်းၶူင်းၵၢင်တီႈလႂ် သူးတွင်းတိူင်ႇၵၢဝ်ႇ ထိုင်ၼႃႇမၸိုဝ်ႈသဵင် ၽြႃးပဵၼ်ၸဝ်ႈ ဢုပၵုတ်ႈ ဢရႁၼ်ႇတႃႇ တႃႇၸဝ်ႈႁဝ်းၶႃႈ တေလႆႈမဵတ်ႉတႃႇမင်ႇၵလႃႇ မျၢတ်ႈထွၵ်ႈမျွၵ်ႈပၼ်ႁဝ်းၶႃႈ ၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 12 မူၼ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 5 ယဝ်ႉ။ ယႃႇပေလိုမ်းၵၢဝ်ႇ သူးတွင်းတိူင်ႇထိုင် ၵုင်ႇၵုၼ်းမုၼ်ငဝ်းပႃႇရမီႇ ၶွင်ၸဝ်ႈႁဝ်းၶႃႈ ဢရႁၼ်ႇတႃႇ ဢုပၵုတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ တႃႇၸဝ်ႈႁဝ်းတေၵျႂႃႉမႃးမွင်ပီၵေႃႈ ဢမ်ႇလႆႈၵျႂႃႉမႃး မွင်ပီၵေႃႈ ၵျႂႃႉမႃးပွၵ်ႈလဵဝ် မွင်ပီၵေႃႈ ၵျႂႃႉမႃးသွင်ထိုင်သၢမ်ပွၵ်ႈ မိူၼ်ၼင်ႇပီၼႆႉ ဢွၼ်တၢင်းတီႈတေသုတ်းသဵင်ႈ သၵ်ႉၵရဵတ်ႈပီတႆး 2119 ၼီႈၼႆႉၵေႃႈ ၸဝ်ႈႁဝ်းတေၵျႂႃႉမႃး ပဵၼ်ဝၼ်းလိုၼ်းသုတ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 5 ၼႆႉယဝ်ႉ။ ၽူႈလႂ်မီးတၢင်းပထၼႃႇ ပထၼႃႇတၢင်းယူႇလီတၢင်းမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ် ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ သူးတွင်းထိုင်ၶႃႈ။ ၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 5 လိူၼ် 12 မူၼ်း ၼႂ်းပီသႃႇသၼႃႇ 2568 ဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် ဢမ်ႇလႄႇ တေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်းၶၢမ်ႈမႄႈၼမ်ႉၼမ်ႉလူင် ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ဢမ်ႇလီဢမ်ႇလႄႇ တေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၼွၼ်း ၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉၽူဝ်ပိူၼ်ႈတေၽၢတ်ႇဝၢၼ်ႈယၢၼ်ႁိူၼ်း ၽၢတ်ႇလုၵ်ႈၽၢတ်ႇမေး ၽၢတ်ႇဢုၵ်ႉၸႃႇပိၵ်ႉၸေး မေးပိူၼ်ႈမီးတၢင်းႁူႉတၢင်းမေႃ တၢင်းၵျၢင်ႉလီၵမ်လီ ပိူၼ်ႈၵေႃႈတေႁၢမ်ႈသီး ဢမ်ႇပႆႇလူဝ်ႇၵႂႃႇ။ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ ၽူဝ်ပိူၼ်ႈမီးပိင်ႇၺႃႇတၢင်းႁူႉတၢင်းမေႃ မေးပိူၼ်ႈတေၵႂႃႇၼွၼ်းဝၼ်းၼွၼ်းဝူင်ႈၼွၼ်းလိူၼ် ၵႂႃႇၵႃႉၶၢႆတၢင်ႇဝၢၼ်ႈတၢင်ႇမိူင်း ပိူၼ်ႈၵေႃႈတေႁၢမ်ႈသီး ပိူၼ်ႈလႄႇၵၼ် ပေႃးတၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း။ မွင်ၵေႃႉ ဢမ်ႇမီးပိင်ႇၺႃႇတၢင်းႁူႉတၢင်းမေႃ ဢမ်ႇႁူႉလိူၼ်မႂ်ႇလိူၼ်လွင်ႈ ဢမ်ႇႁူႉၽြႃးပဵၼ်ၸဝ်ႈ ဝိၼ်ႇဝၢႆႇၵႂႃႇတၢင်းလႂ် လႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ်။ မွင်ၵေႃႉ ပွႆႇႁႂ်ႈ ၵေႃႉတီႈပဵၼ်မေး တုၵ်ႉၶယၢပ်ႇၵိၼ်း လဵင်ႉလုၵ်ႈယူႇၵေႃႉလဵဝ်တၢင်းလင် ပၢႆႈပႅတ်ႈၵႂႃႇတၢင်းၼႃႈ ဢဝ်မေးၵႂႃႇတၢင်းၼႃႈတိၵ်းတိၵ်း ၵႂႃႇၵႃႉၶၢႆဝၢၼ်ႈလႂ် မီးမေးတီႈၼၼ်ႈ တူၺ်းဢဝ်ၶႃႈ။ မွင်ၵေႃႉ ၵႂႃႇလူႉႁၢႆတၢႆပႅတ်ႈ မၼ်းပဵၼ်ၼင်ႇၼႆၶႃႈ။ တၢင်းတီႈဢမ်ႇလီ တူၵ်းၼႂ်းသဵၼ်ႈတၢင်းယဝ်ႉ ၵႂႃႇတႃႇပႆတၢင်းၵေႃႈ ၵႆႉႁူပ်ႉထူပ်းၽေးၶဵၼ်ၼၼ်ႉတလေး ၵႂႃႇၵႃႉၵႂႃႇၶၢႆၵေႃႈ ၵႃႉမွင်ၶၢႆမၢၼ်ၼႄႇ မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆး တၢင်းတီႈဢမ်ႇလီ တူၵ်းသဵၼ်ႈတၢင်းသၢႆတၢင်း ပိူၼ်ႈလႄႇၵၼ်ၶႃႈ မိူၼ်ၼင်ႇမိူဝ်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇပႃး။ မိူဝ်ႈၼႆႉၵေႃႈ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယဵတ်ႉသႂ်ႇလွင် ဢဝ်ၶဝ်ႈၼႂ်းယဵတ်ႉၼႂ်းလွင်ၵႂႃႇတမ်ၼႄႇ လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းၵႂႃႇၵိုတ်းတူၵ်း ၽင်ႁိုၵ်းၽင်ႁူၺ်ႈဝႃႈ ၵႃႈၺႃးၼမ်ႉလုပ်ႇၼမ်ႉၼွင်း လုပ်ႇတၢႆပႅတ်ႈဝႃႈ ၵမ်းၽႃႉၽႃႇဝႃႈ ၼႆဢေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈလႄႇၵၼ်ၶႃႈ ဝၼ်းၽီၵိၼ်ဝူဝ်း ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ပႆႇလီၶႃႈ လီငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ၵွပ်ႈပိူဝ်ႈဝႃႈ ယူႇၼႂ်းသုၵ်ႈသိုၵ်းပိုၼ်း လိူၼ်မႂ်ႇလိူၼ်လွင်ႈ တၢင်းၵျၢင်ႉလီၵမ်လီ ၼပ်ႉသွၼ်ႇတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ယဝ်ႉ။ ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈၵေႃႈ 12 မႂ်ႇၶိုၼ်ႈ 6 ၶမ်ႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ။ ပၢႆပေႃးမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃႉလွင်ႈၽုၵ်ႇလွင်ႈသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၸမ်တေပႃးထူၺ်ႈၵဵပ်းလုၵ်ႈၵူၺ်းၵဵပ်းႁူၺ်ႇ ၼႂ်းတိုၵ်းႁႆႈလွၵ်းၼႃး ၼႂ်းႁႆႈၼႂ်းသူၼ် တႆႈလၢတ်ႈတႃႇသေႇ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ ၵွပ်ႈပိူဝ်ႈဝႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ပဵၼ်မုၼ်ၽွင် မွၵ်ႇမႆႉၶၢဝ် မွၵ်ႇမႆႉၶွင်ႇ မွၵ်ႇမႆႉလိူင် မွၵ်ႇမႆႉလႅင် မွၵ်ႇမႆႉႁွမ် မွၵ်ႇမႆႉႁိုၼ်း မွၵ်ႇမႆႉႁွမ် တင်းၵၢင်ဝၼ်းၵၢင်ၶိုၼ်း လႆႈဢဝ်ပွင်းလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး တီႈသြႃႇသမႃးၸဝ်ႈႁဝ်းၶႃႈ လႆႈဢဝ်ၼႂ်းပၢၼ်ႉၼႂ်းၽိူၼ် တီႈတၵႃႇၵူၼ်းဢမျႃး ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပိူၼ်ႈမႃးလွင်းမွၵ်ႇၵၼ် ၼႂ်းၽွင်းယၢမ်းဝႃႇ 3 လိူၼ် ၸဝ်ႈႁဝ်းၶႃႈ လႆႈလူင်းသိမ်ႇဝႃႇ 3 လိူၼ်ယဝ်ႉ မဵတ်ႉတႃႇႁႂ်ႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈမႃးႁဵတ်းပဵၼ်မုၼ်ၽွင် ပွင်းလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်လႅမ်ႈပဵၼ်ႁေႃယဝ်ႉ ၸုၵ်းမုၼ်းပဝ်ႇၶႃႇထႃႇ သၢင်ႈၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵႆႇတႆႈၵၼ် ဝႆႈၽြႃးၵၢင်ၶမ်ႈၵၢင်ၼႂ် တၢင်ႇသွမ်းတေႃႇဝႆႈၸဝ်ႈတီႈ ပဵၼ်ၵူၼ်းၵႃႉၼၢႆးၶၢႆၽုၺ်ႇသႅင်ႇ ၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပႃႈၼႃႈသႅင်ႇႁဝ်း ဝၢႆႇၼႃႈဢွၵ်ႇသႅင်ႇ ပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈ ပႃႈၼႃႈၶူဝ်းၵုၼ်ႇ 16 လႅမ်ႈ ဝၢႆႇၼႃႈဢွၵ်ႇၶူဝ်းၵုၼ်ႇႁဝ်းၼေႃႈ။ ဢၼ်ၼၼ်ႉတေပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝႆႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ ၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ ၸဝ်ႈတီႈသီႇသဝ်ႁႃႈလႅမ်ႈ ႁဝ်းပိၼ်ႇလၢႆႈပၢၼ်ႉၽိူၼ် ၽူႈမီးပၢၼ်ႉမီးၽိူၼ် မီးသြႃႇသမႃး ပဵၼ်ၵူၼ်းသၢင်ႈသုရသတိဝႃႈ ၸဝ်ႈၵွင်ၸဝ်ႈမွင်း ၸဝ်ႈၸၢတ်ႈသႅင်းဝႃႈ ၽူႈ ၽူႈမီးပၢၼ်ႇမီးၽိူၼ် ပဵၼ်လၵ်းသမ်ႇမႃႇဝႃႈ တေလၢႆႈပၢၼ်ႇၽိူၼ် ဝႆႈမေႃၶူးတႆးဝႃႈ ပၢၼ်ႇၼႃႈပၢၼ်ႇၽိူၼ်ၼၼ်ႉ ပိူၼ်ႈတေတႆႈ 36 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆသဵင်ႈ ယႃႇပေၶျႃႉဝႆႉတီႈတႅမ်ႇၶႃႈ ဢဝ်ၵူဝ်းၵႆႇဝႆႉတီႈသုင်ၶႃႈၼေႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆႇၶူၼ်ႁူဝ်လႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ၸိူဝ်းၸႃႉတွင်းထမ်း တေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၼင်ႇႁိုဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေဢၢပ်ႈပၼ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼမ် လိူင်ႇလွင်ႈၼႃႈၵၢၼ် လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ၼင်ႇႁိုဝ်ဝေႇၼေႇယသတ်ႉတဝႃႇ ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း တၢင်းဢၢင်ႈဢၢၼ်းလႄႈ ယိူင်းမၢႆ ၼင်ႇႁိုဝ်တေၸဵဝ်းမႃးၶွႆႈ တေၸွႆႈႁႂ်ႈႁဝ်းၶႃႈ ဝႃႇသၼႃႇၼၼ်ႉ ပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ။ ၽွင်းယၢမ်းလိူၼ် 12 မႂ်ႇၼႆႉ ၵူဝ်းၵႆႇၽႆးၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်းတီႈ 30 လိူၼ် 12 မႂ်ႇၶိုၼ်ႈ 9 ၶမ်ႈ။ သွၵ်ႉၵျႃႇ ဝၼ်းသုၵ်းတီႈ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပၢႆဢမ်ႇပေႃးၸိူဝ်းၸၢတ်ႈ တေတေႃႉငိုၼ်းၶမ်းၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ။ ဝၼ်းႁူဝ်ၶဝ်ႈ ဝၼ်းလႂ်လႃႇ ပေႃႈၸေးလေး ဝၼ်းႁူဝ်ၶဝ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈၼၼ်ႉၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ဢလူဝ်းလူဝ်း တေႇဝီႇယၢမ်းထႅင်ႈ ၶႅမ်ႉလီၼႃႇၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉတဵဝ်းထႅင်ႈသွင်ၵျၢပ်ႈ ဢပေႃႈၸေးလေး ဢလူဝ်း ႁၼ်ၶမ်းမၼ်းဢၼ်ၼႆႉၼႃႇၼေႃႈ ၵႃႈၶၼ်ၶိုၼ်ႈၽႂ်းၼႃႇၼၼ်ႉၼေႃႈ။ မွင်ၵေႃႉသိုဝ်ႉမႃးတဵမ်မိူဝ်ႈႁူဝ်ႁဵင် မိူဝ်ႈလဵဝ်ဢမ်ႇႁူႉၵႃႈလၢႆသွင်ဢေႃႈ တူၺ်းဢဝ်ၶႃႈ။ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈသၢႆ ႁဝ်းၶႃႈတႄႉ ထွမ်ႇပေႃႈၸေးလေး ၼပ်ႉယမ်ၵူဝ်းၵႆႇၶူးဝႃးၸဝ်ႈႁဝ်းၶႃႈမႃး 10 ပီယဝ်ႉဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၶႃႈ။ ပီႈၼွင်ႉႁဝ်းၶႃႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႄႉႁႅင်းၶႃႈ။ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈႁဝ်းယုမ်ႇယမ်ၼပ်ႉယမ် မၵ်းမၼ်ႈမၼ်ႈၵိုမ်းသေလႄႈ မၼေႃးၵမ်ႇမၢၵ်ႇႁူဝ်ၸႂ် ဢမ်ႇႁိူင်းၵိူင်း ၵႂႃႇတၢင်းလႂ်သေလႄႈ ၵူဝ်းၵႆႇတႆႈယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၼၼ်ႉၶႃႈယဝ်ႉ။ လိူၼ် 12 မူၼ်းၼႆႉၵေႃႈ ၼႅတ်ႈႁၢင်ႈႁႅၼ်းၶႃႈ ၸိူဝ်းၸႃႉယူႇယၢၼ်ၵႆ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းထိုင် ၼင်ႇႁိုဝ်ႁဝ်းတေမီးၸူၵ်ႈမီးလၢပ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈႁပ်ႉၶႃႈမဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေၼမ်လိူင်ႇ တိူဝ်းသူးတွင်းထိုင်လႆႈ ဝၼ်းတီႈ 30 လႄႈ 31 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပီႈၼွင်ႉဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်တႃႉ တီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ သတိၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႈ ၺႃးၵူၼ်းပိူၼ်ႈလႅၼ် ဢဝ်ၶွင်ပေႃႈၸေးလေးမႃး ၵႂႃႇတီႈဝတ်ႉၽြႃးသိင်မႃး ဢမ်ႇၸႂ်ႈၶႃႈၼႃႇ။ ႁဝ်းၶႃႈလႆႈၶွင်တႄႉတႄႉၵေႃႈ ၵႂႃႇပုၵ်ႉၸေႃႇၶွင်တႄႉတႄႉ မွင်ၵေႃႉၵႂႃႇၺႃးပိူၼ်ႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၵႄႈၼႃႈၵၢၼ် ၸွမ်းတီႈၼၼ်ႈတီႈၼႆႈ ယဝ်ႉၵေႃႈ ပၢႆဢမ်ႇပေႃး ၵၢၼ်တီႈၼပ်ႉယမ်ၵၢၼ်ၵူဝ်းၵႆႇၼႆႉ မၼ်းဢမ်ႇၸႂ်ႈမိူၼ်ၶူဝ်းၵုၼ်ႇ မၼ်းဢမ်ႇၸႂ်ႈမိူၼ်ၽၵ်းယိူဝ်ႈၼၢင်းၶဵဝ် မၼ်းဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈ ပိုတ်ႇလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ။ ၸေႇတၼႃႇၶွင်သြႃႇသမႃး ႁဝ်းတေလႆႈတူၺ်းတီႈၸေႇတၼႃႇဝႃႈပဵၼ်ၼင်ႇႁိုဝ်။ မွင်ပွၵ်ႈပိူၼ်ႈမႃးတၢၼ်ႇပဵၼ်ၶွင်ၵႃႉၶွင်ၶၢႆ မိူၼ်ၼင်ႇၶူဝ်းၵုၼ်ႇၼႆႉ တေသဵတ်ႈတေၸိူဝ်ႉၼင်ႇႁိုဝ်ၵေႃႈလႆႈၼႄႇ။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပေႃးလႆႈၵႂႃႇသုမ်း ငိုၼ်းႁဵင် ငိုၼ်းသွင် ငိုၼ်းသႅၼ်ၵၼ်ၵေႃႈၺႃးမႃး။ မွင်ၵေႃႉၵေႃႈ ၼႃႇသေၼၼ်ႉၵေႃႈ ပေႃးၺႃးပိူၼ်ႈၵၼ်တေႃႇတေႃႇၼႃႇ ၽူႈယႂ်ႇၵူၼ်းလူင် သြႃႇသမႃး ပေႃးၵႂႃႇၺႃးပိူၼ်ႈဝူတ်ႈသိၼ်တူၺ်းလၢႆ လွၼ်ႉသိူဝ်ႈလွၼ်ႉၵူၼ်ၼႄပိူၼ်ႈလၢႆ ၸိူင်ႉၼင်ႇၼႆၵေႃႈ ၺႃးမႃးမွင်ၵေႃႉ မူၼ်ႉမႄးပၼ်ပီႈၼွင်ႉတႆး ၼင်ႇႁိုဝ်ပီႈၼွင်ႉတႆး တေၵႅၼ်ႇၶႅင်လူင်ႉလႅၼ်ႇ လွင်ႈပၢႆးပိင်ႇၺႃႇ တၢင်းႁူႉတၢင်းမေႃ ဢမ်ႇၵိုင်ႉၵၢင်ႉလႃႈလီယုမ်ႇယမ်ၵႂႃႇ။ ပေႃးၸိူင်ႉၼင်ႇၼၼ်ၵေႃႈ တီႈလႂ် တီႈၶႃႈႁဝ်းဢမ်ႇလႆႈလၢတ်ႈပၼ်ဝႃႈပဵၼ်တဵၼ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တီႈၼၼ်ႈၵေႃႈ ဢမ်ႇၸႂ်ႈၶွင်ၶႃႈႁဝ်း သတိၼေႃႈ။ ၺႃးပိူၼ်ႈပႅတ်ႉပိူၼ်ႈလႅၼ် ဢဝ်ၸိုဝ်ႈၶႃႈႁဝ်းၵႂႃႇပႅတ်ႉၵႂႃႇလႅၼ်တေႃႇပီႈၼွင်ႉတႆး ဢၼ်ၼႆႉဢီးလူၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၶွပ်ႈၶုၼ်မုၼ်တၢင်ႇတၢင်ႇၵုင်ႇတၢင်ႇမုၼ်ၸိူဝ်းၸႃႉ လႆႈပွင်ႇၸႅင်ႈလႅင်းပၼ်ပႃး ပဵၼ်ၼင်ႇၼႆၶႃႈ။ ပေႃးႁဝ်းၵႂႃႇၺႃးၸေႇတၼႃႇ တီႈမၼ်းလပ်းသိင်ႇၽိတ်းယဝ်ႉ သြႃႇသမႃးယွင်ႈ တပႄးၵေႃႈယွင်ႈၶႃႈ ပီႈၼွင်ႉႁဝ်းၶႃႈ။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ မိူၼ်ၼင်ႇၵူၼ်းသမ်ႇလၢႆးၼႆႉ လႃႈလီႈသမ်ႇၵႂႃႇ တူၺ်းဢဝ်ၶႃႈလႄႈ ပဵၼ်ၵူၼ်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပိူၼ်ႈမီးၽူဝ်မီးမေး ယႃႉတဝ်ႈၵဝ်း ႁႂ်ႈၼႃႈႁိူၼ်းပိူၼ်ႈတႅၵ်ႇယၢႆႈယုင်ႈယၢႆႈ ၼၼ်ႉ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သၢႆမႁႃႇမႅတ်ႉတႃႇ ဢၼ်ဝႃႈၼၼ်ႉ တႃႇႁဝ်းၶႃႈ တေမီးၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းယူႇၵိၼ်ၵႂႃႇ ၼႂ်းၵမ်ႇၽႃႇၼႆႉ တေလီသေဢွၼ်တၢင်းသေၵဝ်ႇ။ ႁဝ်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ႁဵတ်းမႃးႁႃလႆႈ လႆႈပဵၼ်တီႈၸႂ်ႉၸမ်ႇ လႆႈပဵၼ်ၸွင်ႈၽိူၵ်ႇ တီႈငမ်းမူးငမ်းပၼ်လုၵ်ႈလၢၼ်ၵႂႃႇယဝ်ႉ။ မီးၵေႃႉမႃးသိုပ်ႇသၢႆၸႂ် ၸိူဝ်ႉၶိူဝ်းဢသၢၵ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၵႂႃႇၼႃႈ ဢမ်ႇၸႂ်ႈလွင်ႈတႃႇတီႈတေႁႅမ်ငႅၼ်းတေႃႇၵၼ်။ မွင်းသဵၼ်းမွင်းသၢႆၼႆႉ ပိူၼ်ႈဢဵၼ်းဢၢၼ်းတီႈတေယႃႉတဝ်ႈၵဝ်း ၶႂ်ႈလႆႈၽူဝ်ပိူၼ်ႈၵေႃႈ ႁဵတ်းတီႈတေၵူတ်ႉဢဝ်ၽူဝ်ပိူၼ်ႈ၊ ၶႂ်ႈလႆႈမေးပိူၼ်ႈၵေႃႈ တေႁဵတ်းဢဝ်ၵူတ်ႉဢဝ်မေးပိူၼ်ႈ၊ ႁၼ်ပိူၼ်ႈၶိုၼ်ႈယႂ်ႇၵေႃႈ တေႁဵတ်းႁႂ်ႈပိူၼ်ႈလႆႈတူၵ်းတၢင်းလူႉသုမ်း။ ဢၼ်ၼၼ်ႉ မၼ်းဢမ်ႇၸႂ်ႈသၢႆႁဝ်းၶႃႈ။ ႁဝ်းၶႃႈႁဵၼ်းႁူႉမႃး ႁၼ်မႃးတင်းၼမ်ယဝ်ႉ။ သြႃႇၵေႃႉတီႈပိူၼ်ႈႁဵတ်း ပိူၼ်ႈၵေႃႈတေမီးၽူဝ် ႁႂ်ႈမၼ်းမၼ်ႈၵိုမ်းဢမ်ႇလႆႈ၊ မီးမေးတီႈလီၵေႃႈဢမ်ႇလႆႈ၊ မီးၼႃႈႁိူၼ်းတီႈလီ လုၵ်ႈလၢင်းတီႈလီၵေႃႈဢမ်ႇလႆႈ။ ပိူၼ်ႈတေလႆႈယူႇၼႂ်းၸွၵ်ႉၼႂ်းၸဵင်ႇ တၢင်းလပ်းသိင်ႇၶွင်ပိူၼ်ႈၵူၺ်း။ မၼ်းပဵၼ်ပုၼ်ႈၵၢမ်ႇၽႂ်ၵေႃႈဝူတ်ႈမၼ်း တီႈဢဵၼ်းဢၢၼ်းတီႈတေယူႇၼင်ႇၼၼ်။ ႁဝ်းၶႃႈၵေႃႈဢမ်ႇလႆႈဝႃႈႁင်းၽႂ်လႂ်၊ ၵူၺ်းၼႃႇဝႃႈ တေႁေႃးၼႄပၼ် ဢီးလူလုၵ်ႈလၢၼ်ပီႈၼွင်ႉတႆး၊ ဢီးလူလုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉ ဢမ်ႇပႆႇမီးပိင်ႇၺႃႇ တၢင်းႁူႉတၢင်းမေႃ တၢင်းလႅတ်းသႅဝ်း ဢမ်ႇပႆႇလူင်ႉလႅၼ်ႇ ဢမ်ႇပႆႇၶႅၼ်ႇ ၼႂ်းမိူင်းလေႃးၵလႄႈလေႃးၵီႇ ပဵၼ်ၼင်ႇၼႆၶႃႈ။ ဢမ်ႇလႆႈထၢင်ႇလဵၵ်ႉထိူမ်လူင်ၶႃႈၼႃႈ။ ၵူၺ်းၼႃႇဝႃႈ ဢမ်ႇၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ တူၵ်းတၢင်းလူႉသုမ်း၊ မွင်ၵေႃႉတိုၵ်ႉႁဵတ်းမႃးႁႃလႆႈ မီးဢႃႈၶႃႈ ၺႃးပိူၼ်ႈၵဝ်းဢဝ်ၼႃႈ တၢင်ႇပၼ်ၵဝ်လႄႈ ပၼ်ၵဝ်မႃးလႄႈ 2000 1000 5000 ၼိုင်ႈသွင်း ၵဝ်တေတႆႈပၼ် တေၵူတ်ႉဢဝ်ၽူဝ်ၵေႃႉၼၼ်ႉၼႄႇ တေၵူတ်ႉဢဝ်မေးၵေႃႉၼႆႉၼႄႇ တေယႃႉတဝ်ႈၵဝ်း ႁႂ်ႈၼႃႈႁိူၼ်းၶဝ်လူႉသုမ်းၼႄႇ ပၢႆးမၢၵ်ႈမီးၶဝ်ယုပ်ႈယွမ်းၼႄႇ မၼ်းပဵၼ်ၼင်ႇၼႆၶႃႈ။ ပေႃးပိူၼ်ႈႁဵတ်းႁင်းႁဝ်း ၸွင်ႇမၼ်းလီ၊ ႁဝ်းႁဵတ်းႁင်းပိူၼ်ႈ ၸွင်ႇမၼ်းလီ ဝူၼ်ႉၶႃႈ။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ မီးဝႆႉတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ပူႇၸေႃႇတီႈၼႃႈၵျွင်းဝတ်ႉသီသုၽၼ်း ၼႃႈၵျွင်းဝတ်ႉသီသုၽၼ်း သႅင်မႃႇလႆးသမုၼ်ၽႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃႉ ဝၢၼ်ႈႁူင်ႇ ပူႇၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ပူႇၸေႃႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈသႅင်လၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် သႅင်လၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတုင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈသႅင်ႇလၢၼ်ႉ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃဢေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆးၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႇ ပူႇၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃႇ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႇ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ မိူဝ်းၽုၵ်ႈသႅင်ႇၵႅတ်ႉၶူၼ်ႁူဝ် ၸွင်ႇပိူၼ်ႈပိၵ်ႉဢေႃႈ ဢမ်ႇပိၵ်ႉႁေဝၼ်းၼေႃႈၶႃႈ ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင် ၵႂႃႇပူႇၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆးၼႃးဝၢႆ မိူင်းၼႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇၶွင်တႄႉတႄႉလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉဝဵင်းၵဵင်းလၢဝ်ၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသီႇလီၶႃႈ။ ဝႃႈႁိုဝ်လုၵ်ႈ။ ဢေႃႈ လုၵ်ႈၶႂ်ႈထၢမ်ပေႃႈသီႇလီဝႃႈ ပႆတဵၼ်းၼႆႉ ၼႂ်းဝၼ်းလႂ်လီၶႃႈ ပေႃႈသီႇလီၶႃႈ။ ဢူဝ်ႈ မိူဝ်ႈၼႆႉၶႅမ်ႉၼႃႇဢိူဝ်ႈလုၵ်ႈ၊ မိူဝ်ႈၼႆႉ ႁူဝ်ဝၼ်းႁူဝ်ၶဝ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၼေႃႈ လုၵ်ႈၼေႃႈ။ ဢေႃႈ မိူဝ်ႈၼႆႉလႄႈၶႃႈၼေႃႈ။ ၵေႃႈပဵၼ်ၵၢင်ၶမ်ႈ ပႆၵၢင်ၶမ်ႈလႆႈၶႃႈ။ လႆႈလီဢေႃႈ လႆႈလီဢေႃႈ လႆႈလီၶႃႈ။ 7 မူင်း 9 မိၼိတ်ႉၼေႃႈ။ လုၵ်ႈၵႂႃႇပူႇၸေႃႇလႂ်မႃးလႃႇလုၵ်ႈ။ တီႈႁိမ်းႁူင်းဝၢၼ်ႈမႄႈသူၺ်ၼႆႉၶႃႈ တီႈၸၢင်ႉသွင်တူဝ်ၼၼ်ႉၶႃႈဢေႃႈ။ ဢေႃႈ ယူႇမႄႈသူၺ်ၼႆႉ ယူႇလႂ်လုၵ်ႈ။ ယူႇမႄႈတမ်ၶႃႈ။ ဢေႃႈ ပီႈၼွင်ႉမႄႈတမ်မႄႈသူၺ်ၼႆႉၼေႃႈ တီႈၸၢင်ႉတူဝ်ယႂ်ႇယႂ်ႇ တီႈသၢၼ်သူမ်တဵတ်ႉၼၼ်ႉၼေႃႈ။ ဢေႃႈ ၸႂ်ႈၶႃႈ။ လုၵ်ႈၵေႃႈဢမ်ႇပေႃးမေႃႁွင်ႉၸိုဝ်ႈ။ ပဵၼ်ႁၢင်ႈ ဢေႃႈ ပဵၼ်ႁၢင်ႈ။ ၸႂ်ႈ ၼိုင်ႈၵေႃႉၼႆႉ ၼိုင်ႈတုမ်ႇၶႃႈၼၼ်ႉ။ မိူဝ်ႈၼႆႉ ပွင်လွၵ်းၵၼ်လႆႈလုၵ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼေႃႈ။ ဢေႃႈ လႆႈၸွမ်းၵၼ်လႆႈယူႇၶႃႈၼေႃႈ။ လႆႈ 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 မိူဝ်ႈၼႆႉလႆႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼေႃႈ လုၵ်ႈၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ပဵၼ်ဝၼ်းပုတ်ႉၼႆၶႃႈယဝ်ႉ။ ၽူဝ်ႁဝ်းလူး။ ဝၼ်းသဝ်ၶႃႈ။ လီ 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 ႁၵ်ႉၵၼ်ပႅင်းၵၼ် တႃႇဢထိထၢၼ်ႇသူးတွင်းတိူင်ႇၼႃႈလုၵ်ႈၼႃႈ။ ဢေႃႈ ပႆတႅမ်ႈၼႆၵေႃႈ သႂ်ႇၸိုဝ်ႈႁဝ်းၶႃႈ ၼၼ်ႉၼႆႉ။ ၸႂ်ႈယဝ်ႉ။ ဢမ်ႇလႆႈတႆႈငိူဝ်ႈသိူဝ်းၶႃႈၼေႃႈ။ ဢမ်ႇလူဝ်ႇဢဝ်သိူဝ်းသႂ်ႇ ဢမ်ႇလူဝ်ႇဢဝ်သိူဝ်းသႂ်ႇလုၵ်ႈၼေႃႈ။ တႅမ်ႈၼႃႇမၸိုဝ်ႈသဵင် ၼႃႇမၸိုဝ်ႈသဵင် လုၵ်ႈဝၼ်းႁဝ်းၼေႃႈ။ ဢေႃႈ ၸေႈလိူင်ဝႆႉၽၢႆႇလႂ်ၶႃႈ ၵေႃႈ ၽၢႆႇၶႂႃမိုဝ်း ၽၢႆႇၶႂႃမိုဝ်းလုၵ်ႈ ၽၢႆႇၶႂႃမိုဝ်း။ ဢေႃႈ ၸေႈလိူင်ၽၢႆႇၶႂႃမိုဝ်းၼႆႉၶႃႈၼေႃႈ။ ၸေႈၽိူၵ်ႇၽၢႆႇသၢႆႉမိုဝ်းႁဝ်း ပေႃးဝၢႆႇၼႃႈၶဝ်ႈႁႃၶဵင်ႇ ၽြႃးဝၢႆႇၼႃႈႁႃၸဝ်ႈတီႈၼႆၼေႃႈ။ ဢေႃႈ ဢေႃႈ ၶႃႈ။ ၶႃႈလုၵ်ႈ။ ဢၼ်ၼႆႉ ပေႃးပဵၼ်လိူၼ်လတၢမ်ႇႁဝ်းၼႆၵေႃႈ ပႆလႆႈယူႇၶႃႈၼၼ်ႉၼေႃႈ။ ဢမ်ႇပဵၼ်ႁၢင်ႈ ယႃႇပေၺႃးဝၼ်းတီႈမၼ်းပဵၼ်ဝၼ်းပႅတ်ႈၼၼ်ႉၵူၺ်း။ ပႅတ်ႈၵေႃႈ ဢမႃႉၶၢမ်ႇ ဢမႃႉၶၢမ်ႇၵေႃႈ ပႅတ်ႈၼၼ်ႉၼႃႇလုၵ်ႈၼေႃႈ။ ၸိူင်ႉၼင်ႇဝႃႈ ၵူၼ်းဢၢင်ႇၵႃႇ လိူၼ် 12 ၼႆႉ မၼ်းပဵၼ်လိူၼ်မႃႉၶၢမ်ႇၶွင်ၵူၼ်းဢၢင်ႇၵႃႇ။ ၵူၼ်းဢၢင်ႇၵႃႇၵေႃႈ တႆႈလႆႈ ၵူၺ်းၼႃႇဝႃႈ ယႃႇပေတႃႇၵႂႃႇတႆႈၺႃးဝၼ်းဢၢင်ႇၵႃႇ ၵႃႈၼၼ်ႉၵူၺ်းလုၵ်ႈၼေႃႈ။ ဢေႃႈ ၼွင်ႉၶဝ်ယၢမ်ႈတႆႈမႃးႁိုင်ၼႃႇ ၼွင်ႉၶဝ်မႃးႁိုင်ၼႃႇ ဝႃႈၼွင်ႉဢမ်ႇလႆႈတႆႈၼႆၼေႃႈ။ တႆႈမႄႈၵဵဝ်ႇမႄႈၶိင်းဝႃႈၼႆ ၽၢႆႇၼႃႈၵၢၼ်တႃငၢမ်းဝႃႈၼႆ ၸိူင်ႉၼႆလႆႈယူႇၶႃႈလုၵ်ႈ။ လီၼႃႇ လီၼႃႇၶႃႈ လီၼႃႇၶႃႈလုၵ်ႈၼေႃႈ။ ပိူၼ်ႈၵေႃႈၵႆႇတႆႈၵၼ်ထွမ်ႇမႃးလႄႈ တီႈပိုတ်ႇၽုၺ်ႇပၼ်ၼၼ်ႉၼႃႇ ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် ယႂ်ႇတူဝ်ႈၵၼ် တွၼ်းၵၼ်တင်းၼမ်ၼေႃႈလုၵ်ႈၼေႃႈ။ ဢေႃႈ ၼၼ်ႉၼႃႇ မိူၼ်ၼင်ႇဝႃႈ ႁဝ်းၵႂႃႇတူၺ်းသလႃႇၶဝ်တႆႈၶဝ် ၼွင်ႉဢၢႆႈၼွင်ႉ ပေႃးလႆႈႁဵတ်းၵၢၼ်ၼႆၶႃႈၼေႃႈ။ မၼ်းႁၢမ်ႈ ၼိုင်ႈၵေႃႉၼႆႉ ပဵၼ် 1000 ဝႃႈၼႆ 1000 ဝႃႈၸိူင်ႉၼႆ ႁဝ်းဢမ်ႇမီးငိုၼ်းၼႆၶႃႈၼေႃႈ။ ႁဝ်းၸၢင်ႈပိူၼ်ႈၼၼ်ႉ မၼ်း ပိူၼ်ႈႁွင်ႉဝႃႈ ႁဝ်းဢမ်ႇလႆႈပတိပတ်ႉပုၵ်ႉၸေႃႇ။ ပေႃးႁဝ်းၶႃႈၵႂႃႇပုၵ်ႉၸေႃႇမႃး တႆႈၼႂ်းႁိူၼ်းႁဝ်း ၵႃႇယတူဝ်ၶိင်း တင်းၽူဝ်တင်းမေး ၵႃႇယဝၸီႇမၼေႃးၵမ်ႇႁဝ်း မၼ်းတေမူတ်းတေသႂ် တီႈႁဝ်းမၼ်းၸႅတ်ႈၸၢင်ႇ တၢင်းလႅင်းသႂ် တီႈၼၼ်ႈၼႆႉ ပရိယတ်ႉတိသႃႇသၼႃႇ ႁဝ်းမေႃလိူၵ်ႈယွႆႈမႃးယဝ်ႉ မၼ်းတေပဵၼ်ပတိပတ်ႉတိသႃႇသၼႃႇ ႁဝ်းတေလႆႈၵျၢင်ႉ တေလႆႈၵမ် တေလႆႈၼပ်ႉယမ်ယဝ်ႉ တေလႆႈသူးတွင်းတိူင်ႇ မၼ်းတေႁဵတ်းႁႂ်ႈတူဝ်ႁဝ်းပၢႆးဝူၼ်ႉ တီႈႁဝ်းယၢမ်ႈဝူၼ်ႉလႆႈ မၼ်းတေဝူၼ်ႉလႆႈၼေႃႈ ၼႃႇ ႁဝ်းၵေႃႈတေဝူၼ်ႉလႆႈ ဝူၼ်ႉလႆႈႁဵတ်းလႆႈ ပဵၼ်ၼင်ႇၼႆဢေႃႈလုၵ်ႈၼေႃႈ ၼႃႇ ႁဝ်းၵေႃႈ ႁဝ်းလႆႈ တႅမ်ႈၸိုဝ်ႈႁဝ်းသႂ်ႇတင်းသွင်ၵေႃႉၼႆႉၶႃႈၼၼ်ႉၼႃႇၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ မွင်ၵေႃႉဢမ်ႇယၢမ်ႈဝႆႈၽြႃး ႁဝ်းၵေႃႈတေလႆႈဝႆႈၽြႃး။ မွင်ၵေႃႉဢမ်ႇယၢမ်ႈမီးတၢင်းၵျိူဝ်းၸႃး တၢင်းမဵတ်ႉတႃႇတေႃႇၵၼ် တၢင်းမဵတ်ႉတႃႇတေႃႇၵၼ် မၼ်းတေပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ၵၼ်လုၵ်ႈ။ ပေႃးႁဝ်းၸၢင်ႈႁႂ်ႈပိူၼ်ႈႁဵတ်းပၼ်မဵဝ်းလဵဝ်ယဝ်ႉ ဢၵျၢင်ႉယွၵ်းၵေႃႈယွၵ်းယူႇၼင်ႇၼၼ်ၼႃႇလုၵ်ႈၼေႃႈ။ ပေႉၵိၼ်မေးၵေႃႈ ပေႉၵိၼ်ယူႇၼင်ႇၼၼ်ၼႃႇ၊ ပေႉၵိၼ်ၽူဝ်ၵေႃႈ ပေႉၵိၼ်ၽူဝ်ၼင်ႇၼၼ်ၼႃႇ။ ၽူဝ်မေးၵိၼ်ဝူၺ်ႇၸၢႆႇဝူၺ်ႇၵေႃႈ ပဵၼ်ၵိၼ်ဝူၺ်ႇၸၢႆႇဝူၺ်ႇယူႇၼင်ႇၼၼ်ၼေႃႈ။ ၵွပ်ႈပိူဝ်ႈသင်လႃႇ ၼႂ်းမၢၵ်ႇႁူဝ်ၸႂ် မၼ်းဢမ်ႇလႆႈၵျၢင်ႉလႆႈၵမ်ၼေႃႈလုၵ်ႈၼေႃႈ။ ဢေႃႈ ၼၼ်ႉၼႃႇ ၼၼ်ႉၼႃႇ ဢၼ်ပိူၼ်ႈတၢႆယဝ်ႉမၼ်းလီၼႆၼေႃႈ ႁႃလႆႈငိုၼ်းၼႆ တုမ်တႄႉတႄႉၶႃႈ။ ၵႃႇရဝႃႉ ၵုမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်း မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ၽႂ်ဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းထႆး ၵူၼ်းယူၼ်း ပိူၼ်ႈတေပုၵ်ႈၸေႃႇၵူဝ်းၵႆႇတႆႇၵၼ်တင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ ၶျႆးပရႃးၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈၼမ်ႉမေႃႇသႃႇဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈ ၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်း ဢၼ်ၼႆႉၶႃႈ ပဵင်းလူင် လၵ်ႉတႅင်ႇ မိူင်းတေႃႇ မိူင်းထႃႈပၢင်ႇ ၵမ်ႈၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ။ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပွႆးၵထိင်ႇၵျွင်းပဵင်းလူင် ပွႆးၵထိင်ႇၵျွင်းပဵင်းလူင်ၶႃႈ။ ၵထိင်ႇၶိၼ်း ပႃႇတီႇၸဵတ်း ပွၵ်ႈတီႈၸဵတ်း တေမီးၶိုၼ်ႈၼႂ်းဝၼ်း လိူၼ် 12 မူၼ်း ပွၵ်ႈတႃႇႁူး ဝၼ်းပုတ်ႉတီႈ 5။ ၸိူဝ်းၸႃႉၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတႃႇၼ ၸဝ်ႈတၵႃႇ ၸိူဝ်းၸႃႉတေၵႂႃႇပဵၼ်ၵူၼ်းၵႃႉၼၢႆးၶၢႆ ပၢႆးမၢၵ်ႈမီးၵေႃႈ မိူဝ်းလႆႈၶႃႈၼေႃႈ ၼႂ်းဝၼ်းလိူၼ် 12 မူၼ်းၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸွပ်ႇၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸွပ်ႇၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃး ပေႃးၸေးလေးတေၽႆးၸပ်းတဵၼ်းတႆႈၸွင်ႇလႆႈ။ ပီႈၼွင်ႉဝဵင်းလမ်းပၢင်း ဝဵင်းလမ်းပၢင်း ၼႂ်းဝဵင်းပုၵ်ႈၸေႃႇလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ၵႂႃႇပုၵ်ႈၸေႃႇမႃးဝႆႉလႆႈ ဢမ်ႇၽႂ်လီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ လႆႈလိုဝ်ႈၵၢၼ်လိုဝ်ႈငၢၼ်း တေၼႅတ်ႈၵႂႃႇပုၵ်ႈၸေႃႇမႃးဝႆႉတႃႇသေႇဢေႃႈ။ မႄႈသၢႆၼႆႉ တႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၶဵင်ႇသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းလႃႇ ဝၼ်းၸၼ် ပဵၼ်ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်သုင်းသွင်ႇ ၸႂ်ႉႁၢင်ႈၶိူင်ႈသီလႅင် ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ ၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်ႇတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ ၸႂ်ႉသီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇ ၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉၺႃး ပွၵ်ႈတႃႇႁူး ဝၼ်းပုတ်ႉၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈ ၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်း သူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃႇ ဝၼ်းၵၢၼ်း တီႈ 28 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃးပဵၼ်လိူၼ် 12 မႂ်ႇၶိုၼ်း 7 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸူဝ်ႈၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸူဝ်ႈၸႃႉၵိူတ်ႇပီငူးဢွၼ်ႇၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း တီႈၵၢၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်းပႅင်ႇ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶႂ်ႈပဵၼ်ၸဝ်ႈတႃႇၼ ၶႂ်ႈပဵၼ်ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၶႂ်ႈသၢင်ႈၽြႃး လူႇၽြႃး ၽိတ်ႈပၢင်းၽြႃး မႃးၵူဝ်းၵွႆႇ တီႈႁိူၼ်းတီႈယေး ၽူဝ်မေး ၼင်ႇႁိုဝ်တေမီးတီႈၵူဝ်ယမ် ၼင်ႇႁိုဝ်တေမီးတီႈၼပ်ႉယမ်ၵူဝ်းၵွႆႇ ဝိၼ်ႇဝၢႆႇၵႂႃႇလိူၵ်ႈယူၺ်းတူၺ်းဢဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၼႂ်းၸိုင်ႈတႆးႁဝ်းၶႃႈ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈၼၼ်ႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်း 8 ၶွင်လိူၼ် 12 လိူၼ် 12 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလီဢမ်ႇလႄႈ တေၸႃႉႁဵတ်းသင် ႁူပ်ႉထူပ်းၺႃးဝၼ်းဢင်းၵႃႇ ဝၼ်းဢင်းၵႃႇ ၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်း ၽူင်း ၼႃႇလီႇ လူတ်ႉလႃႉ ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီဢမ်ႇလႄႈ တေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီဢမ်ႇလႄႈ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မွၵ်ႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်း ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေတူၵ်းတၢင်းၶၢၼ်ၸႂ် ၼႂ်းပၢၼ်ၵူၼ်း။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉၵျူဝ်းၸႃး ၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႂ်ႈ ဢဝ်ၸူၵ်ႈဢဝ်လၢပ်ႈ မႃးဝႆႉတႂ်ႈလိူၼ် 12 မူၼ်း ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵျူဝ်းၸႃး ၽႂ်ၸပ်းတဵၼ်းတႂ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်ၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ်ၵတ်းယဵၼ်တူဝ်းတွၼ်းၼၼ်ႉ ၶိတ်းတူၵ်းႁူင်ႈသႂ်ႇတေႃႇၸူဝ်ႈလုၵ်ႈၸူဝ်ႈလၢၼ်သေလႄႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတင်းလႆႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇတေႃႇ ပေႃးထိုင် 5000 ပီမိူင်း တၢင်းႁိူဝ်ႈႁိူင်းပိူင်းသႂ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ ႁဵတ်းဢၢင်ႈသၢင်ႈပွင် လႆႈၸႂ်ႉလႆႈၸမ် ႁပ်ႉၶၢမ်ႇ ၵူႈၸၢတ်ႈၵူႈပၢၼ် လုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။